သင်ဝႃႈသူလၢတ်ႈၵႂၢမ်းမႃးသေ ႁႂ်ႈလုၵ်ႈၸၢႆးၵေႃႈလႆႈလုၵ်ႉပႂ်ႉဢဝ်ထၢင်ႇၽိတ်းၵၼ်ၼႆတႄႉ ယႃႇဝႃႈၵမ်ႇၽၼ်ၾၢင်ႉမႂ်းလႃႈ။ ၽူႈယိင်းၵေႃႉၼႆႉၵေႃႈ ပဵၼ်ဢၼ်ၵူဝ်သေ ၸင်ႇလႆႈလၢတ်ႈဢွၵ်ႇမႃး လွင်ႈတႄႉမၼ်း တင်းသဵင်ႈတင်းမူတ်းယူႇယဝ်ႉ။ လွင်ႈဢၼ်မၼ်းၶဝ်ႈမႃးတီႈၼႆႈၼၼ်ႉၵေႃႈ မၼ်းလႆႈငိၼ်းၶၢဝ်ႇဝႃႈ တီႈၼႆႈႁႃၵူၼ်းၸႂ်ႉ မႃးတူၺ်းထိုင်ၶုၼ်ယိင်းဢွၼ်ႇၵေႃႉၼိုင်ႈ ဢၼ်ပႃးတွင်ႉဝႆႉ။ ပိူဝ်ႈၸိူင်ႉၼၼ်လႄႈ မၼ်းၸႂ်ႉငိုၼ်းၼီႈဢွတ်ႇသေ လႆႈပွမ်တူဝ်ၶဝ်ႈမႃးၼႆယဝ်ႉ။ လွင်ႈဢၼ်မၼ်းၶဝ်ႈမႃးတီႈၼႆႈၼၼ်ႉတႄႉၵေႃႈ တေဢၢၼ်းၶဝ်ႈမႃးၵဝ်းၸၢႆးသိူဝ်းမၼ်းၼၼ်ႉၵူၺ်းၼႆ ဝႃႈၼၼ်ထၢမ်ဝႃႈ။ ၵူၺ်းၵႃႈဝႃႈ ၶႃႈဝူၼ်ႉဢမ်ႇထိုင်ဝႃႈ ၶဝ်သမ်ႉဢမ်ႇတူၺ်းၶႃႈသေဢိတ်း၊ ၶႃႈတမ်းလႆႈတိူဝ်းၼိူဝ်ႉတိူဝ်းတူဝ်ၶဝ်သေဢိတ်းၶႃႈၼၼ်ႉ။ ယၢမ်းၼင်ႇၼၼ် ၸၢႆးသိူဝ်းမၼ်းၸင်ႇလၢတ်ႈဝႃႈ ႁဝ်းပဵၼ်ၵူၼ်းမီးၼႃႈႁိူၼ်းယဝ်ႉ၊ ႁဝ်းတေၵႂႃႇသူႈယုမ်ႈၸွမ်းၽူႈယိင်းၸိူင်ႉၼင်ႇသူထႅင်ႈႁဵတ်းသင်။ ယၢမ်းၼင်ႇၼၼ် မၼ်းၸင်ႇလၢတ်ႈတီႈၸၢႆးသိူဝ်းမၼ်းဝႃႈ ပဵၼ်သင်လႃႇ၊ ႁဝ်းၼႆႉပဵၼ်ၼၢင်းသိူဝ်းသိင်ႇသိင်ႇယႂ်ႇ၊ ၽႂ်ၽႂ်ၵေႃႈၶႂ်ႈလႆႈႁဝ်း၊ ၵူၼ်းၼႂ်းမိူင်းၼႆႉ ၽႂ်ၽႂ်ၵေႃႈလႆႈၸႂ်ႁဝ်း၊ ၽူႈပၼ်ႁႅင်းၵေႃႈမီးတင်းၼမ်တင်းလၢႆ၊ ပဵၼ်သင်လႄႈ သူဢမ်ႇလႆႈၸႂ်ႁဝ်း၊ ပဵၼ်သင်သမ်ႉၵႂႃႇလႆႈၸႂ်ၽူႈယိင်းၵူၼ်းဝၢၼ်ႈၼွၵ်ႈလူင်ၵေႃႉၼၼ်ႉလႃႇဢေႈ။ ၸၢႆးသိူဝ်းမၼ်းၸင်ႇလၢတ်ႈဝႃႈ ၶၢၼ်ႉငိၼ်းသုၵ်ႉႁူသုၵ်ႉၸႂ်ၵဝ်ၼႃႇ၊ ၼႆၵေႃႈဝႃႈ ၵဝ်ဢမ်ႇၶႂ်ႈငိၼ်းၵူၼ်းဢၼ်မႃးလၢတ်ႈထွင်ႇလဵၵ်ႉတီႈၼိူဝ်မေးၼၢင်းၵဝ်ၸိူဝ်းၼႆႉ။ တႄႇၼႆႉၵႂႃႇ ၸိူင်းသူတင်းသဵင်ႈတင်းမူတ်း သူတေထၢႆႇဢွၵ်ႇမႃး ၸိူင်းယၢဝ်းႁိုဝ် ၸိူင်းပွတ်း ဢၼ်ဝႃႈၼၼ်ႉ ႁဝ်းတေဢမ်ႇၵမ်ႉထႅမ်ဢီႈသင်ထႅင်ႈယဝ်ႉ၊ တေပိၵ်ႉဢိုတ်းပႅတ်ႈၵူႈသဵၼ်ႈတၢင်း။ ၵေႃႉၼႆႉၵေႃႈ မိူဝ်ႈလႆႈငိၼ်းၸိူင်ႉၼၼ် ပဵၼ်ဢၼ်တူၵ်းၸႂ်လူင်ၵႂႃႇ။ ၶႂၢမ်းဢၼ်ၶႃႈႁဵတ်းၼႆႉၶႃႈၼႃႇ၊ ယႃႇပေႁဵတ်းၸိူင်ႉၼႆၶႃႈၼႃႇ၊ ၼႃႈၵၢၼ်ၶႃႈၶဝ်ၼၼ်ႉ ၼႃႈၵၢၼ်လွင်ႈယႂ်ႇၶဝ် သင်ဝႃႈမီးၼႃႈၵၢၼ်ဢၼ်ၼႆႉ ၶႃႈသုၵ်ႉသၵ်ႉမူတ်းၶႃႈၼႆ။ မႄႈပႃႈၼႆႉၵေႃႈ ၸင်ႇဝႃႈ လိုဝ်ႈႁိုဝ်လိုဝ်ႈၸႂ်သေၵွၼ်ႇလႃႈ၊ ၽူႈယိင်းၵေႃႉၼႆႉၵေႃႈ ၵေႃႉတေၶပ်းၶိုင်ၵူၺ်း။ မိူဝ်ႈယၢမ်းၼင်ႇၼၼ် ၼၢင်းသိူဝ်းမၼ်းၸင်ႇလၢတ်ႈဝႃႈ ဢၼ်ႁဝ်းလၢတ်ႈသူဝႃႈ ပေႃးႁဝ်းၵိူတ်ႇလုၵ်ႈယဝ်ႉ ႁဝ်းတေဢွၵ်ႇၵႂႃႇၼႆၼၼ်ႉ ယွၼ်ႉဝႃႈႁဝ်းဝူၼ်ႉဝႃႈ သူဢမ်ႇလႆႈၸႂ်ၼႃႈတႃႁဝ်းၼႆဢေႃႈ။ တွၼ်ႈတႃႇၸၢႆးသိူဝ်းမၼ်းၵေႃႈ ၸင်ႇလၢတ်ႈဝႃႈ ႁဝ်းၵေႃႈ ႁဝ်းဝူၼ်ႉဝႃႈ သူၶႂ်ႈၵႂႃႇလႄႈ ႁဝ်းၵေႃႈဢမ်ႇၶႂ်ႈတဵၵ်းတဵင်သူၼၼ်ႉၵူၺ်း။ ဢၼ်ႁဝ်းဢမ်ႇႁၢမ်ႈသူၺ်ႇသင်သူၼၼ်ႉၵေႃႈ ယွၼ်ႉပိူဝ်ႈႁဝ်းဢမ်ႇၶႂ်ႈသူမီးလွင်ႈတၢင်းတုၵ်ႉၶၵူၺ်းဢေႃႈ။ ၼၢင်းၸင်ႇလၢတ်ႈဝႃႈ ႁဝ်းမီးတၢင်းသိူဝ်းတႄႉ ႁဝ်းယူႇၸွမ်းသူၼႆႉ။ ၼၼ်ႉ ၸၢႆးသိူဝ်းမၼ်း ၸင်ႇလႆႈမႃးၵွတ်ႇမၼ်းၼၢင်းသေ ထၢမ်ဝႃႈ ပေႃးၸိူင်ႉၼၼ် သူႁဵတ်းႁႂ်ႈႁဝ်းမီးတၢင်းသိူဝ်းၸႂ်လႆႈယူႇႁႃႉ။ ၸိူင်ႉၼၼ်သေ ယူႇမႃးထႅင်ႈဝၼ်းၼိုင်ႈ ၼၢင်းသိူဝ်းမၼ်း လႆႈႁူႉၶၢဝ်ႇဝႃႈ မႄႈထဝ်ႈၶဝ်ဢမ်ႇယူႇလီလႄႈ ပဵၼ်ဢၼ်တိူဝ်ႉၸႂ်တႄႉ။ သူလႆႈငိၼ်းမူတ်းယဝ်ႉႁႃႉၼႆႉ လွင်ႈႁဝ်းဢုပ်ႇၵၼ်တင်းလုၵ်ႈၼွင်ႉႁဝ်းၼၼ်ႉ။ ၸၢႆးသိူဝ်းမၼ်းၸင်ႇဝႃႈ ပေႃးၸိူင်ႉၼၼ်ၵေႃႈ ႁဝ်းတေဢွၼ်သူၵႂႃႇထူပ်းမႄႈထဝ်ႈသူမိူဝ်ႈလဵဝ်ၼႆႉ။ သူတေၵႂႃႇတၢင်းလႂ် တၢင်းၼွၵ်ႈၼၼ်ႉ မၼ်းမီးၽေးၶဵၼ်ၼမ်ဢေႃႈ။ မၼ်းၼၢင်းၵေႃႈ သမ်ႉဝႃႈမႆႈၸႂ်တွၼ်ႈတႃႇမႄႈထဝ်ႈၶဝ်သေတႃႉၼႆၵေႃႈ ၵူၺ်းၵႃႈ ဢမ်ႇၶႂ်ႈႁႂ်ႈၸၢႆးသိူဝ်းမၼ်း ဢွၵ်ႇၵႂႃႇတၢင်းၼွၵ်ႈသေ ထူပ်းၽေးၶဵၼ်ယွၼ်ႉပိူဝ်ႈမၼ်းၼၢင်း။ မၼ်းၼၢင်းၸင်ႇလၢတ်ႈတီႈၸၢႆးသိူဝ်းမၼ်းၼၼ်ႉ ယႃႇပေဢွၵ်ႇၵႂႃႇ ယူႇၸွမ်းႁဝ်းလႄႈၼႃႇ ၼႆယူႇ။ ၵေႃႈလႆႈယူႇ ႁဝ်းတေယူႇႁိမ်းသူၵူၺ်း။ ယၢမ်းၼၼ်ႉ မၼ်းၼၢင်းၵေႃႈ ၶႂ်ႈႁွင်ႉႁႆႈသေ ၵူဝ်ဝႃႈၸၢႆးသိူဝ်းမၼ်းႁၼ်ၼမ်ႉတႃမၼ်းၼႆလႄႈ ၸင်ႇလႆႈလႅၼ်ႈၶဝ်ႈၵႂႃႇတီႈၼႂ်းၶွင်ႉၼမ်ႉၼၼ်ႉယူႇယဝ်ႉ။ ယၢမ်းၼၼ်ႉၵူၺ်းၼင်ႇၵဝ်ႇ ၸၢႆးသိူဝ်းမၼ်းၵေႃႈ ၸင်ႇလႆႈယိပ်းၽူင်းၶိုၼ်ႈမႃးသေ တူၺ်းၶႅပ်းႁၢင်ႈမၼ်းၼၢင်းလႄႈမႄႈထဝ်ႈၶဝ်။ ၸၢႆးသိူဝ်းမၼ်းၵေႃႈ ၸင်ႇလႆႈႁူႉထိုင်ဝႃႈ မၼ်းၼၢင်းၸႂ်ထိုင်မႄႈထဝ်ႈၶဝ်ၵႃႈႁိုဝ်ၼႆၼၼ်ႉ။ ယၢမ်းၼင်ႇၼၼ် ၸၢႆးသိူဝ်းမၼ်းၵေႃႈ သမ်ႉဝႃႈၽၢႆႇၼွၵ်ႈမီးၽေးၶဵၼ်ၼမ်သေတႃႉၼႆၵေႃႈ ၸင်ႇလႆႈဢၢၼ်းတေဢွၵ်ႇၵႂႃႇၸွမ်းၵၼ်တင်းၼၢင်းသိူဝ်းမၼ်းၼႆယဝ်ႉ။ လုၵ်ႈၼွင်ႉမၼ်းၸၢႆး ႁၢမ်ႈသီးၸိူင်ႉႁိုဝ်ၵေႃႈ မၼ်းၸၢႆးဢမ်ႇထွမ်ႇ။ ၽၢႆႇၼွၵ်ႈမၼ်းမီးၽေးၶဵၼ်ၼမ်ၶႃႈဢေႃႈ ပေႃႈလဵင်ႉ။ လဵဝ်ၼႆႉ ၵူၼ်းႁႄႉၵင်ႈၼႆႉ ပဵၼ် 10 ထၢပ်ႈၵွၼ်ႇၶႃႈၼႆႉ တီႈႁိူၼ်းလင်ၼႆႉၶႃႈၼႃႇ။ ယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလႆႈလၢတ်ႈၼႄလုၵ်ႈၼွင်ႉမၼ်း ဝႃႈၼၢင်းသိူဝ်းမၼ်း မႆႈၸႂ်တွၼ်ႈတႃႇမၼ်းၸၢႆး ဢမ်ႇၶႂ်ႈႁႂ်ႈဢွၵ်ႇၵႂႃႇတၢင်းၼွၵ်ႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ မႄႈထဝ်ႈၶဝ်ဢမ်ႇယူႇလီဝႆႉ ႁဝ်းလႆႈဢွၼ်ၶဝ်ၵႂႃႇႁႃမႄႈထဝ်ႈၶဝ်ဢေႃႈၼႃႇ။ သမ်ႉမႃးမီးၽေးၶဵၼ်သေတႃႉၼႆၵေႃႈ ႁဝ်းတေမူၵ်းႁူဝ်ယူႇတီႈၼႂ်းႁိူၼ်းၸိူင်ႉၼႆၵူၺ်းတႄႉ ဢမ်ႇပဵၼ်ၵၢၼ်မၼ်းယဝ်ႉ။ လုၵ်ႈၼွင်ႉမၼ်းၸၢႆး ၸင်ႇလၢတ်ႈဝႃႈ ဢွၵ်ႇၵႂႃႇတၢင်းၼွၵ်ႈၵေႃႈလႆႈယူႇၶႃႈ။ ၵူၺ်းၵႃႈ ပေႃႈလဵင်ႉႁဝ်းၶဝ် ထုၵ်ႇလီသႂ်ႇသိူဝ်ႈႁႄႉမၢၵ်ႇၵွင်ႈဝႆႉၼႆတႄႉ တေလီၶႃႈဢေႃႈ။ ႁႂ်ႈမၼ်းပဵၼ်ၵၢၼ်မၼ်းလေႃႇ။ ႁူႉ မႄႈၼၢင်းႁဝ်းတူၵ်းၸႂ်ၵႃႈႁိုဝ်ၼႆၼၼ်ႉ။ ၶဝ်တေဝႃႈ မၼ်းမီးၽေးၶဵၼ်ၼမ်ၼႃႇလႃႈ တိုၵ်ႉဢွၵ်ႇၵႂႃႇတၢင်းၼွၵ်ႈထႅင်ႈၼႆၵမ်း။ ဢေႃႈ ဢေႃႈၶႃႈ ၶႂၢင်းပၼ်ဢိတ်းၼိုင်ႈၶႃႈ ပေႃႈလဵင်ႉ။ သိူဝ်းမၼ်းၵေႃႈ မိူဝ်ႈလႆႈႁႃၸိူင်ႉၼၼ် ၸင်ႇလၢတ်ႈတီႈမၼ်းၸၢႆးဝႃႈ သူပၼ်ၵႂၢမ်းမၼ်ႈႁဝ်းဝႃႈ သူတေဢမ်ႇဢွၵ်ႇၵႂႃႇတၢင်းၼွၵ်ႈၼႆႁိုဝ်လႃႇ။ ႁဝ်းတေၵႂႃႇထူပ်းမႄႈထဝ်ႈၸွမ်းသူဢေႃႈ။ သူဢမ်ႇၵႂႃႇၵေႃႈလႆႈယူႇဢေႃႈၼႃႇ။ သူလႆႈငိၼ်းဝႃႈ ႁဝ်းမီးၽေးၶဵၼ်ၼမ်ၼၼ်ႉလႄႈ သူဢမ်ႇၶႂ်ႈပၼ်ႁဝ်းဢွၵ်ႇၵႂႃႇၸွင်ႇၸႂ်ႈ။ ၵူၺ်းၵႃႈ လွင်ႈၼႆႉ သူယႃႇပေမႆႈၸႂ်လႃးလႃးၼႃႇ။ ႁဵတ်းၼၼ်သေ ၶဝ်တင်းသွင်ၵေႃႈ ၸင်ႇလႆႈၶိုၼ်ႈၵႃးၵႂႃႇယူႇယဝ်ႉ။ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ လုၵ်ႈၼွင်ႉမၼ်း ၸင်ႇလႆႈသူင်ႇလိၵ်ႈမႃးဝႃႈ မီးၵူၼ်းၸွမ်းတၢင်းလင်ၶဝ်ၼႆယဝ်ႉ။ မၼ်းၸၢႆးၵေႃႈ ဢမ်ႇလႆႈလၢတ်ႈၼႄၼၢင်းသိူဝ်းမၼ်းဢီႈသင် ၵူၺ်းယိပ်းဢဝ်မိုဝ်းၼၢင်းသိူဝ်းမၼ်းသေ မႃးလၢတ်ႈဝႃႈ ယႃႇပေလူင်းၵႃးၼႆၵူၺ်း။ ၶၢဝ်းယၢမ်းၼၼ်ႉၵူၺ်းၼင်ႇၵဝ်ႇ ၸင်ႇမီးၵႃးတင်းၼမ်တင်းလၢႆ လၢမ်းမႃးၸွမ်းၵူၼ်းၶဝ်ၼၼ်ႉ။ ၵူၼ်းၵေႃႉႁေႃႈၵႃးၼၼ်ႉၵေႃႈ ပဵၼ်ဢၼ်တူၵ်းၸႂ်သေ ၼႅတ်ႈယဵပ်ႇပလိၵ်ႈမၼ်းၵမ်းလဵဝ်ယူႇယဝ်ႉ။ ႁၢတ်ႇ တီႈၼႆႈဝႃႈၼၼ် တီႈၼၢင်းသိူဝ်းမၼ်းသမ်ႉ ပေႃးၵူႉၵူႉလူင်းၵႂႃႇတၢင်းၼႃႈၵမ်းလဵဝ်ယူႇယဝ်ႉ။ ပၼ်ၶေႃႈမၼ်ႈၵႅၼ်ႇႁဝ်းလႄႈၼႃႇ၊ သမ်ႉဝႃႈတေပဵၼ်သင်ၵေႃႈယဝ်ႉ သူယႃႇပေလူင်းၵႃးလႃးလႃးၼႃႇသူ။ တေႃႇထိုင်လုၵ်ႈၼွင်ႉသၢမ်ၸႂ်ႁဝ်းမႃးသေၵွၼ်ႇ။ သူလၢတ်ႈလွင်ႈတၢင်းသင်လႃႇၼႆႉ။ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ၽူႈႁၢႆႉၼၼ်ႉၵေႃႈ ၸင်ႇလႆႈလမ်းသပ်းၵၼ်ၶဝ်ၼၼ်ႉလႄႈ ႁိုဝ်ဝႃႈႁိုဝ်ဢီႈလႄႈဝႃႈ။ ၼႄႈသူ ပဵၼ်ၸိူင်ႉႁိုဝ်ၽွင်ႈလႃႇၼႆႉ။ ၸႂ်မၼ်းယၢမ်ႈမႅပ်ႇလႅင်ဝႆႉၼႃႇၼွင်ႉ။ ၼႄႈ ၵူၼ်းႁေႃႈၵႃး ၼႅတ်ႈႁေႃႈၵႂႃႇႁူင်းယႃဝႆးဝႆးလႄႈၼႃႇ။ ၶုၼ်ယိင်းဢွၼ်ႇ မိူဝ်ႈလဵဝ်ၼႆႉ မူႇၸုမ်းၶဝ်သမ်ႉ ပေႃးတဵမ်ၵႂႃႇသဵင်ႈၶဝ်ၼႆႉ။ ၼႄႈသူ ယႃႇပေပဵၼ်သင်ၼႃႇ၊ သူပဵၼ်ပေႃႈလုၵ်ႈတီႈၼႂ်းတွင်ႉႁဝ်းၼႆႉ ၵဝ်ႁႂ်ႈပဵၼ်မေးမႆႈၼႆႉၵမ်းတႄႉ။ ၵဝ်တႄႉ ဢမ်ႇပႆႇပဵၼ်သင် တၢၼ်ႇလီဝႃႈၼႆမႂ်း။ သူပေႃးတေပဵၼ်မႄႈၵူၼ်း တိုၵ်ႉမႃးႁႃႁွင်ႉႁႆႈယူႇ။ လုၵ်ႈႁဝ်းၵိူတ်ႇမႃးၼႆတႄႉ တေၶႂ်ႈၶူဝ်ၼႃႈသူၵွၼ်ႇၼၼ်ႉ။ မၼ်းၸၢႆးၸင်ႇသင်ႇၵူၼ်းႁေႃႈၵႃးၼၼ်ႉဝႃႈ ဢွၼ်ဢဝ်ၶုၼ်ယိင်းဢွၼ်ႇ ပွၵ်ႈမိူဝ်းတီႈႁိူၼ်း ႁႂ်ႈလွတ်ႈၽေးၼႆယဝ်ႉ။ မၼ်းၸၢႆးၵေႃႈ ၸင်ႇသင်ႇလၢတ်ႈတီႈၼၢင်းသိူဝ်းမၼ်းဝႃႈ ပွၵ်ႈမိူဝ်းပႂ်ႉႁဝ်းတီႈႁိူၼ်းၼႆႉၼႃႇ။ ယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလႆႈဝႅၼ်တူၵ်းၵႃးၼၼ်ႉၵမ်းလဵဝ်ယူႇယဝ်ႉ။